မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 27 လိူၼ်ထူၼ်ႈထီႉ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ် ၵူၼ်းၼႆႉ ဢႃႇယုပေႃးယႂ်ႇယဝ်ႉၶႃႈၼႆႉၼႃႇ တိုၵ်ႉဝႃႈၶႅၼ်ၵၼ် ယဝ်ႉၵေႃႈႁႅမ်ၵၼ် ထိုင်တီႈပေႃးလႆႈလူႉသဵင်ႈသၢႆၸႂ်ဝႃႈၼႆ ပီႈၼွင်ႉႁဝ်း။ ဢလူဝ်း မီးၸွတ်ႇမီးၸေးၼႃႇၼႆၶႃႈၼႆႉၼႃႇ။ ၶႃႈၼႆႉၵေႃႈ ပဵၼ်ၽူဝ်ၶႃႈ ၶႅၼ်မေးမၼ်းၼႃႇၼႆဝႃႈၼႆၼႃႇ။ ႁဵဝ်ၵေႃႈဢဝ်မိတ်ႈၼႆႉၶႃႈ ဢဝ်ႁဵတ်းတီႈမေးမၼ်းႁေ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ဝႃႈၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 5 ပီ 2023 ၶၢဝ်းယၢမ်းၵၢင်ၼႂ် 9 မူင်းၶႃႈၼေႃႈ ႁူင်းပလိၵ်ႈၵဵင်းသႅၼ် ၸႄႈတွၼ်ႈၵဵင်းႁၢႆး လႅၼ်လိၼ်တႆးထႆးၶႃႈဢေႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်ယူႇတီႈႁိူၼ်းမၢႆ 348 မူႇထီႉ 5 ဝၢၼ်ႈၼွင်ပူဝ်းသူတ်ႇ ဢိူင်ႇပႃႇသၵ်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးၶႃႈ။ ႁဵတ်းၼၼ်ႁဵဝ်လႄႈ ၸဝ်ႈၼႃႈတီႈၶဝ်ၵေႃႈ လၢႆပႃႈလၢႆၾၢႆႇၶႃႈၼေႃႈ ႁူမ်ႈၵၼ်သေ ၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆ ၸႂ်ႈတီႈႁိူၼ်းလင်ၼၼ်ႉၼၼ်ႉၶႃႈ ၵေႃႈတေလႆႈဝႃႈပဵၼ်ႁိူၼ်းႁေ ယဝ်ႉၵေႃႈမီးသူၼ်ဝႆႉၼၼ်ႉၼေႃႈ ပဵၼ်သူၼ်ႁေ ၵေႃႈမီးႁိူၼ်းႁေ ႁၢင်ႇၵႆတၢင်းမူႇဝၢၼ်ႈဢိတ်းဢိတ်း ဢိတ်းဢွတ်း ႁဵတ်းၸိူင်ႉၼႆၶႃႈၼႃႇ။ မီးႁိူၼ်းၸၼ်ႉလဵဝ်ၼိုင်ႈလင် ၽၵ်းတူၼႆႉ သႂ်ႇသေႃးၶတ်းဝႆႉယူႇ ႁဵတ်းၸိူင်ႉၼႆ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶတ်းၸႂ်ပိုတ်ႇၽၵ်းတူ ယဝ်ႉၵေႃႈၶဝ်ႈၵႂႃႇ ၽိူဝ်ႇဝႃႈၶဝ်ႈၵႂႃႇယဝ်ႉၵေႃႈ ဢၼ်ၽၵ်းတူၼႃႈ ၽၵ်းတူႁိူၼ်းၶဝ်ၼၼ်ႉၵေႃႈ ဢၼ်ၶတ်းသေႃးမၼ်းဝႆႉထႅင်ႈၼႆဝႃႈၼႆ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၽၵ်းတူတၢင်းလင်ႁိူၼ်း ၽိူဝ်ႇဝႃႈပိုတ်ႇၽၵ်းတူၶဝ်ႈၵႂႃႇတူၺ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းယိင်းၵေႃႉၼိုင်ႈၼွၼ်း ႁဵဝ်ၵေႃႈလူႉသဵင်ႈသၢႆၸႂ်ဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၸိုဝ်ႈမၼ်းၼၢင်းၼႆႉတႄႉၵေႃႈ ႁွင်ႉဝႃႈၼၢင်းသူမ်ၸႂ် ဢႃႇယုလႆႈ 65 ပီ ယူႇတီႈႁိူၼ်းမၢႆ 176 မူႇထီႉ 9 ဢိူင်ႇဝဵင်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးၼႆၶႃႈဢေႃႈ။ တီႈဢၼ်ပဵၼ်ၼၼ်ႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းႁူပ်ႉထူပ်းႁၼ် မီးႁွႆးတေႃႇသူႈၵၼ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မီးၵွၵ်းမၢၼ်ႇၵွၵ်းၵႅဝ်ႈၸိူဝ်းၼႆႉ တႅၵ်ႇဝႆႉပႃးၼႆၶႃႈဢေႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းယဝ်ႉတီႈတူဝ် ၵူတ်ႇထတ်းတူၺ်းတီႈတူဝ် တီႈၶၢပ်ႈတူဝ်ၼၼ်ႉၶႃႈၼႃႇ ၵေႃႈႁူပ်ႉထူပ်းႁၼ်ႁွႆးမၢတ်ႇၸဵပ်းၼႆႉ တီႈၼႃႈဢူၵ်းၼႆႉ 10 ႁွႆးၶႃႈ တီႈၶေႃးၼိုင်ႈႁွႆး ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈတွင်ႈတွင်ႈထၢမ်ထၢမ်သေ ၵေႃႈလႆႈႁူႉဝႃႈ ၵူၼ်းၵေႃႉဢၼ်ႁဵတ်းၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်တီႈလႂ်ၶႃႈၼႃႇ။ ပဵၼ်ၽူႈၸၢႆး ၸိုဝ်ႈႁွင်ႉဝႃႈ သူမ်ယူင်း ဢႃႇယုလႆႈ 61 ပီ ၵေႃႉလဵၵ်ႉလိူဝ်မေးမၼ်း 4 ပီၵွၼ်ႇၶႃႈလူးၼႆႉ ဢႃႇယုလႆႈ 61 ပီၼႆၶႃႈၼေႃႈ။ ယူႇႁိူၼ်းမၢႆ 130 မူႇထီႉ 2 ဢိူင်ႇပႃႇသၵ်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးၶႃႈ။ ပဵၼ်ၽူဝ်မႂ်ႇၶွင်ၼၢင်းသူမ်ၸႂ်ၼႆၶႃႈဢေႃႈ။ ၽိူဝ်ႇဝႃႈပဵၼ်ၸိူင်ႉၼႆယဝ်ႉၵေႃႈ မၼ်းၸၢႆးၼႆႉၵေႃႈ လႆႈႁၢႆဢွၵ်ႇႁိူၼ်းၵႂႃႇၶႃႈ။ ၶီႇလူတ်ႉ ယိူၼ်းလူတ်ႉၵဵင်ႇၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢၼ်ၵႃးၼၼ်ႉၵေႃႈ ယွၼ်းၼွမ်းၶႃႈ ၵႃးၼၼ်ႉၵေႃႈ ပဵၼ်ၵႃးၶွင်ၼၢင်းယိင်းၼၼ်ႉၼႃႇၼေႃႈ ပဵၼ်ၵႃးၶွင်ၽူႈယိင်းႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၸွမ်းႁႃတူဝ်မၼ်းၸၢႆးၶႃႈ။ ၵေႃႈႁူပ်ႉထူပ်းၵႃးၼိၵ်ႉသၼ်ႇၼႆႉၶႃႈၼႃႇ ၵိုတ်းဝႆႉယူႇတီႈႁူင်းယႃမႄႈၸၼ်ၼႆႉ ၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆးၼႆႉၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းႁေ လႆႈႁူပ်ႉထူပ်းႁၼ် ဢၼ်ၼၢႆးသူမ်ယူင်းၼႆႉၶႃႈ တိုၵ်ႉပႂ်ႉမေႃယႃယူႇၼႆႉၶႃႈၼေႃႈ ပိူဝ်ႈတႃႇတေယူတ်းယႃၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းၾၢႆႇသၢႆႉမၼ်းၼၼ်ႉၵေႃႈ မီးႁွႆးမၢတ်ႇၸဵပ်းမိူၼ်ၵၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမိူၼ်ၸိူင်ႉဝႃႈ ၶဝ်ႁိမ်မိတ်ႈၵၼ်သင်ၵၼ် ႁဵတ်းၸိူင်ႉၼႆၶႃႈၼႄႇ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတီႉၺွပ်းတူဝ်မၼ်းၸၢႆး ယဝ်ႉၵေႃႈ သူင်ႇၵႂႃႇတီႈႁူင်းပလိၵ်ႈၵဵင်းသႅၼ်ၶႃႈ။ တွင်ႈတွင်ႈထၢမ်ထၢမ်မၼ်းၶႃႈၼေႃႈ ဝႃႈလွင်ႈတၢင်းမၼ်းပဵၼ်ၸိူင်ႉႁိုဝ်ႁဵတ်းသင်လႄႈ ပဵၼ်ၸိူင်ႉၼႆႁဵတ်းသင်လႄႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မၼ်းၸၢႆးၵေႃႈ ယွမ်းႁပ်ႉဝႃႈ လႆႈပဵၼ်ၵူၼ်းႁဵတ်းတီႈၵေႃႉပဵၼ်မေးမၼ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈၼေႃႈ။ မၼ်းၸၢႆးလၢတ်ႈၼႄဝႃႈ မၼ်းၸၢႆးၼႆႉၶႃႈၼႃႇ မႃးယူႇၸွမ်းၵၼ်တင်းၼၢင်းသူမ်ၸႂ်ၼႆႉ လႆႈမွၵ်ႈ 3 ထိုင် 4 လိူၼ် မွၵ်ႈၵႃႈၼႆႉယဝ်ႉၶႃႈ။ ၵူၺ်းၵႃႈ ယူႇၸွမ်းၵၼ်မႃး ယူႇၸွမ်းၵၼ်မႃး ဝၢႆးလိုၼ်းလင်ၼႆႉၼႆ ၵေႃႉပဵၼ်ၼၢင်းယိင်းၼႆႉ ယွၼ်းယႃၼၼ်ႉၶႃႈၼႃႇၼေႃႈ။ ယွၼ်းယႃ မိူၼ်ၸိူင်ႉဝႃႈ ႁဝ်းပႅတ်ႈၵၼ်လႃႈ ၶႂ်ႈယူႇၸွမ်းသူဝႃႈ ႁဝ်းပႅတ်ႈၵၼ်လႃႈ ၸိူင်ႉၼႆ။ ၵမ်းၼႆႉ ၶဝ်ၵေႃႈမီးလွင်ႈၽိတ်းမေႃးၵၼ်ၶႃႈ။ မီးလွင်ႈၽိတ်းမေႃးၵၼ် ႁဵဝ်ၵေႃႈၼႆ မၼ်းၸၢႆးၼႆႉၵေႃႈ ၸႂ်ၸႃႉတေႃးသႃႉဢွၵ်ႇၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈၼၢင်းသူမ်ၸႂ် ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတီႉၺွပ်းတူဝ်မၼ်းၸၢႆးၼႆႉၶႃႈ သူင်ႇတီႈႁူင်းပလိၵ်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆႉ ၵမ်ႈၼမ်တႄႉၵေႃႈ တေဝူၼ်ႉႁၼ်ထိုင်ဝႃႈ ဢီႈသင်ဢႃႇ ၵူၼ်းၼုမ်ႇမၢဝ်ႇသၢဝ်ၵူၺ်း ဢၼ်လႆႈမႆႈၸႂ်ဝႃႈသင်ဝႃႈၸိူင်ႉၼႆ။ ဢၼ်ၼႆႉ ဢႃႇယုယႂ်ႇယဝ်ႉၼႃႇ 60 ယဝ်ႉၼႄႇ 60 ပၢႆယဝ်ႉၼႄႇ ၵေႃႈယင်းတိုၵ်ႉၶႅၼ်ၵၼ်ႁေ ယဝ်ႉၵေႃႈႁဵတ်းတီႈၵၼ်ယူႇၸိူင်ႉၼႆၶႃႈၼႃႇ။ မၼ်းပဵၼ်ႁဵတ်းၼႆၼေႃႈ ၵႆႉၵႆႉလႆႈငိၼ်းၼႃႇၼေႃႈ ၶၢဝ်ႇတီႈၼႂ်းမိူင်းထႆးၼႆႉၼေႃႈ ၸိူင်ႉၼႆၼႆႉ ၼၼ်ႉၼႃႇ ပီႈၼွင်ႉႁဝ်း ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ တေႁၼ်ဝႃႈ ဢီႈသင်ၵေႃႈ ၼၢင်းယိင်းၼမ် ၼၢင်းယိင်းႁိမ်ၽူႈၸၢႆးၵၼ်ၼႆႉ ပေႃးတူၺ်းၼႂ်းၼင်ၼႂ်းၸိူင်းၼႆႉ တီႈတႄႉလွင်ႈပဵၼ်တႄႉ ဢၼ်ၶၢဝ်ႇငၢဝ်းဢွၵ်ႇမႃးၼႆႉ ၵမ်ႈၼမ်ၶႃႈၼေႃႈ ႁဝ်းၶႃႈႁၼ်ၼႆႉ ၼၢင်းယိင်းၼႆႉ ထုၵ်ႇၺႃးၽူႈၸၢႆးႁဵတ်းႁၢႆႉ ၽူႈၸၢႆးၶႅၼ် ႁဵတ်းၸိူင်ႉၼႆ တဵင်ႈၼႆႉ ႁဵတ်းႁိုဝ်ႁဵတ်းႁႃၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ မႃးဢၢၼ်ႇတၢင်းႁၼ်ထိုင် ဢၼ်လၢႆးၵၢၼ်တီႈမိူဝ်ႈဝႃး တီႈႁဝ်းဢၢၼ်ႇၵႂႃႇၼႆႉၶႃႈၼႃႇ။ ပေႃးၶႂ်ႈယဝ်ႉၵေႃႈ သမ်ႉတေႁဵတ်းႁိုဝ်ၸႂ်ႉၸၢတ်ႈပၢၼ်။ မၼ်းတေမီးၶိူင်ႈဢၢင်ႇၵႃႇမၢင်မဵဝ်း တီႈမၼ်းၶၢႆလႆႈၶႃႈၼႃႇ ၵူႈၵေႃႉ မိူၼ်ၸိူင်ႉတႆၸိူဝ်းၼႆႉ ပိူၼ်ႈၶၢႆ ယဝ်ႉၵေႃႈ တႄႉၵေႃႈ ၵူၼ်းၵေႃႈ တိုၵ်ႉမီးသၢႆၸႂ်ယူႇ ႁဵတ်းၸိူင်ႉၼႆဢႃႇ။ ၵူၺ်းၵႃႈဝႃႈ ၸွင်ႇမၼ်းတေတဵမ်ထူၼ်ႈ တေဢမ်ႇႁူႉ ဢၼ်ၼႆႉၶႃႈၵေႃႈဢမ်ႇႁူႉၼႃႇ။ ပေႃးႁဵတ်းပွၵ်ႈပွၵ်ႈ တေႁႃၶေႃႈမုၼ်းတူၺ်း မၼ်းမီးဢႃႇ ႁဝ်းၵႆႉယၢမ်ႈငိၼ်းယူႇၼႃႇ။ မႃးထႅင်ႈၶႃႈၼေႃႈ ပီႈသၢဝ်ႁဝ်း ၶႂ်ႈႁူႉတႄႉယဝ်ႉ သၢႆမွၵ်ႇႁွမ်တႆၼႆႉ မၼ်းႁဵတ်းၵၢၼ်ပၼ် တူဝ်ၵူၼ်းႁဝ်း ပဵၼ်တွၼ်ႈဢၼ်လႂ်ဢၼ်ဝႃႈၼၼ်ႉၼႆၶႃႈၼေႃႈ။ ၵူၼ်းမီးတႆလီ သမ်ႉတေၶၢႆ၊ ၵူၼ်းဢၼ်တႆဢမ်ႇလီ သမ်ႉတေၶႂ်ႈပိၼ်ႇလၢႆႈတႆမႂ်ႇ။ သင်ဝႃႈဢမ်ႇမီးတႆ ၵူၼ်းႁဝ်းမီးသၢႆၸႂ်လႆႈယူႇၼၼ်ႉ ယူႇႁၼ်ႉၼၼ်ႉၼေႃႈ။ ၵူၼ်းဢၼ်တႆဢမ်ႇလီၼၼ်ႉၼႆ ဢမ်ႇလူဝ်ႇပိၼ်ႇယဝ်ႉ ၽႃႇတတ်းဢဝ်ဢွၵ်ႇပႅတ်ႈလႄႈ မၼ်းတေလီယူႇယဝ်ႉ။ တေႃႈၼင်ႇၵူၼ်းၶႂ်ႈၶၢႆတႆ ယင်းဢမ်ႇလီၵူဝ်တူဝ်ၸဝ်ႈၵဝ်ႇ ဢမ်ႇမီးတႆၵေႃႈ တေသိုပ်ႇၶီႈၸႂ်လႆႈယူႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းတီႈထၢမ်မႃးၶႃႈၼႃႇ၊ ၵေႃႈပဵၼ်ၶေႃႈမုၼ်းတီႈလီသူၼ်ၸႂ်ဢေႃႈၶႃႈ။ တေႁႃၶေႃႈမုၼ်းႁေၵေႃႈ မႃးသျႄးၼႄၶႃႈၼႃႇ။ ၶႃႈၵေႃႈ ပႆႇပေႃးႁူႉလီလီမိူၼ်ၵၼ်။ ဢၼ်ၼႆႉၼႆႉ မၼ်းမိူၼ်ႁဝ်းယၢမ်ႈငိၼ်းဢႃႇၼႃႇ ဝႃႈပိူၼ်ႈၵႂႃႇတႆ ၵႂႃႇၶၢႆတႆ ၵေႃႈၼႄႉၼွၼ်းၼႃႇၶႃႈ။ ပေႃးဝႃႈၵူၼ်းႁဝ်းယူႇလီၵိၼ်ဝၢၼ် မီးငိုၼ်းမီးတွင်း မီးတဵမ်ထူၼ်ႈ ၽႂ်ဢမ်ႇၶႂ်ႈၶၢႆလူး ၶိူင်ႈဢၢင်ႇၵႃႇ တူဝ်ၶိင်းတူဝ်ၸဝ်ႈၵဝ်ႇၼႆႉ မၼ်းတိုၼ်းမီးလွင်ႈတုမ်ႉယွၼ်ႈၶႃႈၼႃႇ။ ၶႃႈဝူၼ်ႉဝႃႈ ၵူၺ်းၵႃႈဝႃႈ လၢႆးႁူဝ်ယွႆႈမၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈ။ ပေႃးယဝ်ႉၵေႃႈ တႆၼႆႉ မၼ်းႁဵတ်းၼႃႈတီႈပုၼ်ႈၽွၼ်းဢီႈသင်ၼႆၶႃႈၼေႃႈ။ ၶႃႈယိၼ်းလီယိၼ်းၸူမ်းၶႃႈ ၶေႃႈၵႂၢမ်းတီႈထၢမ်မႃးၶႃႈၼႃႇ။ တေၶတ်းၸႂ်ႁႃၶေႃႈမုၼ်းႁႂ်ႈမႃးလဵပ်ႈႁဵၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းသဝ်ၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈတွၼ်ႈ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းသွင်ၶလိပ်ႉ။ မွင်းၶႂ်ႈႁၼ်ယူႇ သိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၼႆၶႃႈၼေႃႈ။ ၼၼ်ႉၼေႃႈ။ ဢူဝ်ႈ ပေႃးဝႃႈႁဝ်းမႃးတူၺ်းငဝ်းလၢႆးလူၵ်ႈၵေႃႈ မၼ်းပေႃးလီၶႃႈၼႃႇ ၽွင်းယၢမ်းလဵဝ်ၼႆႉ။ ဢေႃႈၶႃႈ မၼ်းသုၵ်ႉသၵ်ႉ သူၼ်ႈသိၼ်သၢၼ် သဵင်ႈမူတ်းယဝ်ႉဢႃႈ ၼႂ်းမိူင်းၵူၼ်းၼွင်ၼႆႉၵေႃႈ ၼႂ်းမိူင်းၵူၼ်းလူၵ်ႈလုမ်ႈၾႃႉႁဝ်းၼႆႉၶႃႈၼႃႇ။ တေႃႈၼင်ႇမိူင်းၸပၢၼ်ႇၵေႃႈ ၼၼ်ႉၼႃႇ မီးၵူၼ်းလမ်းယိုဝ်းလမ်းႁဵတ်းၵၼ်ၸိူင်ႉၼႆဢႃႈ။ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ တီႈတွင်ႈတၵ်ႉမႃး တွင်ႈတၵ်ႉမႃးလႆႈၶႃႈၼႃႇ တွင်ႈထၢမ်မႃးလႆႈ မိူၼ်ၼင်ႇၶႂ်ႈႁူႉၶေႃႈမုၼ်းဢၼ်ၼၼ်ႉဢၼ်ၼႆႉလႄႈ ၸိူင်ႉၼႆၶႃႈၼႃႇ။ ၶႃႈတေႁႃၶေႃႈမုၼ်းႁႂ်ႈမႃးသျႄးပၼ်ပီႈၼွင်ႉၶႃႈယူႇ။ ပီႈႁူႉသွင် ၼွင်ႉႁူႉၼိုင်ႈ ဢေႃႈ ၸႂ်ႈယဝ်ႉၶႃႈ ယိၼ်းၸူမ်းၶႃႈ။ ၶႃႈ ၾူၼ်လူင်းပဵၼ်ၼိုင်ႈၽွင်ႈ။ ဢေႃႈ ယိၼ်းၸူမ်းတီႈထၢမ်မႃးၶႃႈၼႃႇ။ လႆႈငိၼ်းဝႃႈ လၢႆလၢႆတီႈ ၾူၼ်တေတူၵ်းၼႆၶႃႈၼႃႇ။ ဝၼ်းသဝ်ဝၼ်းတိတ်ႉၼႆႉ လႅပ်ႈတေမီးၾူၼ်တေတူၵ်းၼႆၶႃႈဝႃႈၼႃႇ။ ငိၼ်းဝွင်ႈဝႅင်ႈႁႂ်ႈၼႆ ၵူၺ်းၵႃႈ ဢမ်ႇပႆႇလႆႈတူၺ်းလီလီၼင်ႇၵဝ်ႇၶႃႈ။ တေၶတ်းၸႂ်ႁႃတူၺ်းၵွၼ်ႇ။ ၵူၺ်းၵႃႈ တူၺ်းတႄႉ လႅပ်ႈတေမီးၾူၼ်ယူႇၼႆၶႃႈ ဝွင်ႈဝႅင်ႈၼႆၶႃႈၼႃႇ။ ယူႇယၢပ်ႇတႄႉယဝ်ႉၶႃႈ တေႃႈၼင်ႇဢမ်ႇလႆႈပၢႆႈၽေးၸႂ် တေႃႈၼင်ႇၵူၼ်းဢမ်ႇလႆႈပၢႆႈၽေး လႆႈႁဵတ်းၵၢၼ်ၵူႈဝၼ်းၼႆ ဝႃႈၵပ်ႉၵိၼ်ႇၼႃႇၼႆႉ ပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းထႅင်ႈႁေ လႆႈပၢႆႈထႅင်ႈၼႆ ဢမ်ႇႁူႉဝႃႈႁိုဝ် ဝႃႈမိူင်းၵူၼ်းၼႆႉ တၢင်းယၢပ်ႇၽိုတ်ႇၼႆႉၼႃႇ။ ယိၼ်းၸူမ်းၶႃႈ ယိၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။